မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈ လူမ်းလႅင်ႉလူင်တႆႇၾုၼ်ႇၼူဝ်ႇဢိုၼ်ႇၼႆဢေႃႈ။ သၢႆငၢႆငဝ်းလၢႆး ဢဵၼ်ႁႅင်းဢႃႇၼႃႇဢေႃးၸႃႇၶွင်လူမ်းလႅင်ႉလူင်တႆႇၾုၼ်ႇၼူဝ်ႇဢိုၼ်ႇၼႆႉၶႃႈ ၵေႃႈတေလႆႈဝႃႈပဵၼ်လွင်ႈတီႈလီပၵ်းတႃၼေႃႈ ပဵၼ်လူမ်းလႅင်ႉလုၵ်ႈထီႉ 12 ၶွင်ပီၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ တေလႆႈဝႃႈပဵၼ်လူမ်းလႅင်ႉတီႈဢၼ်မီးဢႃႇၼႃႇဢေႃးၸႃႇ လူမ်းလႅင်ႉၼိုင်ႈၵေႃႈဝႃႈလႆႈၶႃႈ။ ဢၼ်ၼႆႉၵေႃႈ ၽတ်ႉၶဝ်ႈမိူင်းၶႄႇၸိူင်ႉၼႆဢေႃႈ။ လႆႈႁူႉဝႃႈ လူမ်းလႅင်ႉလူင်ဢၼ်ၼႆႉ လႆႈၽတ်ႉၶိုၼ်ႈၾင်ႇတၢင်းပွတ်းတွၼ်ႈတႂ်ႈၶွင်မိူင်းၶႄႇ မိူဝ်ႈၽွင်းပွတ်းၼႂ်ဝၼ်းထီႉ 26 လိူၼ်ထူၼ်ႈ 7 ပီ 2026 တီႈပူၼ်ႉမႃးၼႆႉၼႆၶႃႈ။ ၵေႃႈမိူဝ်ႈဝႃးၼႆႉၶႃႈၼေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ တွၼ်ႈထီႉ 1 တီႈမိူင်းၶႄႇၶႃႈ။ လူမ်းလႅင်ႉလူင်တႆႇၾုၼ်ႇၼူဝ်ႇဢိုၼ်ႇၼႆႉ လႆႈၽတ်ႉၶိုၼ်ႈၾင်ႇတီႈမိူင်းႁူၺ်ႈၸူဝ်း ဝဵင်းလူင်ၵႂၢင်တုင်ႇ တၢင်းပွတ်းတွၼ်ႈတႂ်ႈၶွင်မိူင်းၶႄႇ လူၺ်ႈတၢင်းဝႆးလူမ်းၼႆႉ ယူႇတီႈ 110 ထိုင် 155 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၶႃႈ။ တၢင်းၾၢႆႇလူင်ပွင်ၸိုင်ႈမိူင်းၶႄႇၼႆႉၵေႃႈ လႆႈသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းမွၵ်ႈ 715,000 ၵေႃႉၼႆႉ ၶၢႆႉၵႂႃႇယူႇတီႈလွတ်ႈၽေးၼႆၶႃႈဢေႃႈ။ ပိူင်လူင်မၼ်းၼႆႉတႄႉၵေႃႈ ၸိူဝ်းဢၼ်ယူႇဝႆႉၼႂ်းပိုၼ်ႉတီႈဢၼ်ၸၢင်ႈပဵၼ်ၽေး မိူၼ်ၸိူင်ႉဝႃႈ ႁိမ်းၾင်ႇပၢင်ႇလၢႆႇ ပိုၼ်ႉတီႈဢၼ်မီးၼမ်ႉ ၼမ်ႉၸၢင်ႈလႆၶဝ်ႈထူမ်ႈ ႁဵတ်းၸိူင်ႉၼႆၶႃႈၼေႃႈ။ မိူၼ်ၼင်ႇတီႈၼႂ်းဝဵင်းၵႂၢင်တုင်ႇလႄႈ ႁူၵ်းၵဵၼ်ႇ လႄႈၸိူဝ်းၼႆႉၶႃႈ။ တၢင်းၾၢႆႇလူင်ပွင်ၸိုင်ႈမိူင်းၶႄႇၼႆႉၵေႃႈ ပိုၼ်ၽၢဝ်ႇပၼ်ၾၢင်ႉတိူၼ် ႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ သတိၽေးၼမ်ႉထူမ်ႈ ၼမ်ႉၵိုင်ႉၵၢင်ႉ လႆၶဝ်ႈထူမ်ႈ လိၼ်ၵူၼ်ႇလိၼ်ပင်း ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၽွၼ်းတုမ်ႉယွၼ်ႈလႄႈ လွင်ႈဢၼ်လႆႈႁပ်ႉၽွၼ်း လႆႈတိူဝ်ႉၶိုၵ်ႉၼၼ်ႉၶႃႈၼႃႇၼေႃႈ။ မီးၾူၼ်တူၵ်း မၢင်တီႈၵေႃႈတူၵ်းတႄႉတူၵ်းဝႃႈ ထိုင်တီႈႁဵတ်းႁႂ်ႈၼမ်ႉထူမ်ႈၼႂ်းမူႇၼႂ်းဝၢၼ်ႈ ပိုၼ်ႉတီႈၵူၼ်းဝၢၼ်ႈၵူၼ်းမိူင်းယူႇလႄႈ ၸွမ်းသဵၼ်ႈတၢင်းသၢႆတၢင်းလႄႈၸိူဝ်းၼႆႉ ႁိူဝ်းတမ်ႇငႃးလၢၼ်ႉၼမ်ႉ ႁိူဝ်းႁႃပူႁႃပႃ ၼပ်ႉဢၢၼ်ႇႁူဝ်မိုၼ်ႇလမ်းၼႆႉၵေႃႈ လႆႈၶဝ်ႈၸူးၾင်ႇၶိုၼ်း ပိူဝ်ႈတႃႇလွင်ႈႁူမ်ႇလူမ်ႈၸိူင်ႉၼႆၶႃႈ။ ႁိူဝ်းမိၼ်လၢႆပၢၵ်ႇလႄႈၶႃႈ ဢၼ်မိၼ်ၼႂ်းသဵၼ်ႈတၢင်းၵႂၢင်ႈႁိူဝ်းမိၼ် ဢၼ်တၢင်းပွတ်းတွၼ်ႈတႂ်ႈၶႃႈၼေႃႈ မိူၼ်ၸိူင်ႉဝႃႈ ၶျိူၼ်ႇၸိူၼ်ႇ လႄႈ ၵႂၢင်ၸူဝ်းၼႆႉၵေႃႈ လႆႈထုၵ်ႇသင်ႇယုၵ်ႉလိူၵ်ႈၵမ်းလဵဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ႁိူဝ်းမိၼ်ဢၼ်လုၵ်ႉတီႈဝဵင်းဢၼ်မိၼ် ၸိူင်ႉဝႃႈမႃးမိူဝ်ႈၵႆႈၶႃႈၼေႃႈ ၶျိူၼ်ႇၸိူၼ်ႇ လႄႈ ၵႂၢင်ၸူဝ်း ဝႃႈသင်ဝႃႈၸိူင်ႉၼႆၵေႃႈ လႆႈသင်ႇယုၵ်ႉလိူၵ်ႈ ႁဵတ်းၸိူင်ႉၼႆ။ ဢၼ်ၼႆႉပဵၼ်တီႈမိူင်းၶႄႇၶႃႈၼႃႇ။ လွင်ႈတၢင်းမၼ်းတေသိုပ်ႇပဵၼ်ႁိုဝ်ၵႂႃႇထႅင်ႈ ယဝ်ႉၵေႃႈ တိူဝ်ႉၶိုၵ်ႉၵူၼ်းလၢႆၵေႃႉသင်သင်ၼႆႉ ပေႃးမီးလွင်ႈၶိုပ်ႈၼႃႈ တေမႃးသိုပ်ႇပိုၼ်ၽႄႈပၼ်ထႅင်ႈၼႆၶႃႈ။ ပွင်ႇဝႃႈ လူမ်းလႅင်ႉလူင်ဢၼ်ၼႆႉတႄႉၵေႃႈ ၶဝ်ႈမိူင်းၶႄႇတႄႉယဝ်ႉ ၶႂ်ႈဝႃႈၸိူင်ႉၼၼ်ဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈႁွင်ႇၵုင်ႇၶႃႈ။ တီႈႁွင်ႇၵုင်ႇၼႆႉၵေႃႈ ၺႃးလူမ်းလႅင်ႉလူင်ဢၼ်ၼႆႉမိူၼ်ၵၼ်ၶႃႈ ၵေႃႈလူမ်းႁႅင်း ၾူၼ်တူၵ်း ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ တုမ်ႉတိူဝ်ႉပႃးသဵၼ်ႈတၢင်း လွင်ႈဢွၵ်ႇၶၢဝ်းတၢင်း တၢင်းႁိူဝ်းမိၼ်ၶႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသင်ႇယုၵ်ႉလိူၵ်ႈ ဢမ်ႇၼၼ်ၵေႃႈ ၶၢႆႉ ၶိင်ႇၶၢဝ်းယၢမ်း မိၼ်ၶဝ်ႈမိၼ်ဢွၵ်ႇ ႁွင်ႇၵုင်ႇၼႆႉ ႁိူဝ်းမိၼ်ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉၶႃႈၼႃႇ 300 ႁိူဝ်းမိၼ် 300 လႄႈ ၸိူင်ႉၼႆလူးၵွၼ်ႇ ႁဵတ်းၼႆဢေႃႈ။ ႁွင်ႇၵုင်ႇၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉၵွပ်ႈပိူဝ်ႈဝႃႈ လူမ်းလႅင်ႉလူင်ဢၼ်ၼႆႉ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်းၵႂႃႇ 18 ၵေႃႉ တူၼ်ႈမႆႉလူမ်ႉၼႆႉ 150 တီႈ ၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်ၾၢင်ႉတိူၼ် ႁႂ်ႈလႆႈသတိ ၸိူဝ်းဢၼ်ယူႇႁိမ်းၾင်ႇပၢင်ႇလၢႆႇၶႃႈ။ ပၼ်ၾၢင်ႉတိူၼ် ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ငိူင်ႉလွင်ႈတူင်ႉၼိုင် ၾၢႆႇတၢင်းၼမ်ႉ လႄႈ ႁိမ်းႁွမ်းၾင်ႇပၢင်ႇလၢႆႇၼႆႉ တင်းသဵင်ႈတင်းမူတ်း ၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ ႁွင်ႇၵုင်ႇၼႆႉ ၶဝ်လႆႈသင်ႇႁႂ်ႈၵိုတ်းဝႃႈ ႁႂ်ႈမိူၼ်ၸိူင်ႉဝႃႈ ႁႂ်ႈပၵ်းတႃပႂ်ႉတူၺ်း လွင်ႈဢွၵ်ႇၶၢဝ်းတၢင်း တၢင်းႁိူဝ်းမိၼ် ႁဵတ်းသင်လႄႈ လႆႈႁပ်ႉၽွၼ်းတုမ်ႉယွၼ်ႈၼမ်ဝႆႉၼေႃႈ လႄႈၸိူင်ႉၼႆ။ ၵေႃႈၸိူင်ႉၼင်ႇဝႃႈၵႂႃႇတီႈမိူဝ်ႈဝႃးၶႃႈၼေႃႈ တီႈႁွင်ႇၵုင်ႇၼႆႉ မၼ်းတေမီးၵႂၢင်ႈႁိူဝ်းမိၼ် တီႈဢၼ်ပိူၼ်ႈဢွၵ်ႇၶၢဝ်းတၢင်း ပိူၼ်ႈမႃးလၢႆႈႁိူဝ်းမိၼ်ၼႆႉ ၼမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ႁွင်ႇၵုင်ႇႁေ ထၢႆႇဝၢၼ်ႇႁေ သူဝ်းၶႃႈၼေႃႈ ၵူဝ်းရီးယႃး ၵူဝ်းရီးယႃးၸၢၼ်း ပေႃးယဝ်ႉၵေႃႈ ၵျပၢၼ်ႇ ၸိူင်ႉၼႆ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈႁဝ်းလုၵ်ႉမိူင်းထႆး တေမႃးဢမေႇရိၵႃးၼႆၶႃႈၼေႃႈ မၢင် မၢင်လေးၼႆႉ ပိူၼ်ႈၵေႃႈတေမႃးလၢႆႈႁိူဝ်းမိၼ် တီႈႁွင်ႇၵွင်ႇႁႃႉ၊ မၢင်ၵေႃႉၵေႃႈတေမႃးလၢႆႈတီႈထၢႆႇဝၢၼ်ႇ၊ မၢင်ၵေႃႉၵေႃႈတေလၢႆႈတီႈၸပၢၼ်ႇ၊ မၢင်ၵေႃႉၵေႃႈတေလၢႆႈတီႈ သူဝ်း ၸိူင်ႉၼႆၶႃႈၼႃႇ၊ ၵုင်းသူဝ်းၼႆၶႃႈၼႃႇ။ မၢင်ၸိူဝ်းၵေႃႈတေလၢႆႈတီႈတၢင်းၵႃႇတႃႇ တီႈပွတ်းဝၼ်းဢွၵ်ႇၵၢင်လႄႈ ၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ဢၼ်တီႈပိူၼ်ႈမႃးတၢင်းႁွင်ႇၵွင်ႇဝႃႈ ထၢႆႇဝၢၼ်ႇဝႃႈ ၸိူင်ႉၼႆၵေႃႈ ၼမ်မိူၼ်ၵၼ် ႁဵတ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၾီႇလိပ်ႉပိၼ်းၶႃႈ။ သိုဝ်ႇၼႂ်းပိုၼ်ႉတီႈမိူင်းၾီႇလိပ်ႉပိၼ်းၼႆႉၵေႃႈ ပိုၼ်ၽၢဝ်ႇဝႃႈ လူမ်းလႅင်ႉလူင်ဢၼ်ၼႆႉၵေႃႈ ပဵၼ်လွင်ႈတီႈလီၾၢင်ႉမိူၼ်ၵၼ်၊ ၵူၺ်းၵႃႈဝႃႈ ၶဝ်တင်ႈၸိုဝ်ႈမၼ်းဝႃႈ ၶီႇယႃႇပူဝ်ႇ ၼႆၶႃႈဝႃႈ။ ပဵၼ်သမ်ႉဝႃႈ လူမ်းလႅင်ႉလူင်ဢၼ်ၼႆႉၼႆႉ ဢမ်ႇလႆႈၽတ်ႉၶိုၼ်ႈၾင်ႇတီႈၾီႇလိပ်ႉပိၼ်းၵမ်းသိုဝ်ႈၼေႃႈ၊ ၵူၺ်းၵႃႈဝႃႈ ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈမိူၼ်ၵၼ်၊ ႁဵတ်းႁႂ်ႈၾူၼ်တူၵ်း မၢင်တီႈၵေႃႈတူၵ်းၼမ် လူမ်းၵေႃႈႁႅင်း ႁဵတ်းၸိူင်ႉၼႆဢေႃႈ။ ၼႃႇ ၵေႃႈတၢင်းၾၢႆႇၾီႇလိပ်ႉပိၼ်းၶဝ်ၼႆႉ ၶဝ်ၼႆႉၵေႃႈ ပၼ်ၾၢင်ႉႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼၼ်ႉ သတိ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူင်းၾီႇလိပ်ႉပိၼ်းၼႆႉ ဢၼ်ၼႆႉၵေႃႈလီသူၼ်ၸႂ်ၶႃႈၼေႃႈ။ မိူင်းၾီႇလိပ်ႉပိၼ်းၼႆႉ ၶဝ်ၵေႃႈပဵၼ်မိူင်းတီႈတိတ်းၸပ်းပၢင်ႇလၢႆႇၼမ် ၵွပ်ႈၼၼ်လႄႈ ၶဝ်ၵေႃႈ မၢင်ပွၵ်ႈမၢင်လႂ်ၵေႃႈ လႆႈသတိႁႅင်း လွင်ႈႁူဝ်ၼမ်ႉၶိုၼ်ႈဝႃႈ လွင်ႈလူမ်းလႅင်ႉလူင်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈ ၽွင်းယၢမ်းလဵဝ်ၼႆႉ လူမ်းလႅင်ႉလူင်တႆႇၾုၼ်ႇၼူဝ်ႇဢိူၼ်ႇၼႆႉၶႃႈ ႁႅင်းမၼ်းတႄႉၵေႃႈ ဢွၼ်ႇၵႂႃႇဢိတ်းၼိုင်ႈယဝ်ႉၼင်ႇၵဝ်ႇဝႃႈ။ ၵူၺ်းၵႃႈဝႃႈ တၢင်းၾၢႆႇလူင်ပွင်ၸိုင်ႈမိူင်းၶႄႇတႄႉၵေႃႈ ယင်းတိုၵ်ႉပၼ်ၾၢင်ႉတိုၼ်း ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈသတိ လွင်ႈၾူၼ်ဝႃႈ လွင်ႈၼမ်ႉထူမ်ႈၼမ်ႉၼွင်း လွင်ႈလိၼ်ၵူၼ်ႇလိၼ်ပင်း ၸိူဝ်းၼႆႉၵႂႃႇထႅင်ႈမွၵ်ႈ 1 ထိုင် 2 ဝၼ်း ၸိူဝ်းၼႆႉၼႆဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၶၢဝ်ႇငၢဝ်းလူမ်းလူင်ၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼေႃႈ။ ၼႆႉၵေႃႈမီးလွင်ႈၽိတ်းၵၼ် လွင်ႈႁဵတ်းဝႂ်ႁႅင်းၵၢၼ်ၶႃႈ။ ၼၢႆးၼႃႈၼႆႉၵေႃႈ ၺႃးပိူၼ်ႈႁဵတ်းတီႈ တီႈၸႄႈတွၼ်ႈပရႃႇၸိၼ်းပူႇရီႇ မိူင်းထႆးၼၼ်ႉ မီးလွင်ႈၽိတ်းၽႅၵ်ႇၽိတ်းမေႃးၵၼ် ယွၼ်ႉၵွပ်ႈပိူဝ်ႈဝႃႈ လွင်ႈႁဵတ်းဝႂ်ႁႅင်းၵၢၼ်သေ ၼၢႆးၼႃႈပွႆးၸႃးမၢၼ်ႈၵေႃႉၼိုင်ႈ ၺႃးပိူၼ်ႈႁဵတ်းတီႈၶႃႈ။ ၸဝ်ႈၼႃႈတီႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 25 ယၢမ်းႁူဝ်ၶမ်ႈ မွၵ်ႈ 6 မူင်းၶိုင်ႈ မီးၵူၼ်းတိူင်ႇလၢတ်ႈမႃးဝႃႈ တီႈၼႂ်းပွၵ်ႉ ပူႇယၢႆးပၢႆး ဢိူင်ႇထႃႈတုမ် ဝဵင်းသီမႁႃႇၽူဝ်းထိ မီးလွင်ႈၽိတ်းၽႅၵ်ႇမေႃးၵၼ် ႁႅဝ်ၵေႃႈႁဵတ်းတီႈၵၼ်လႄႈ ၸင်ႇလႆႈဢဝ်တၢင်းၽူႈၵဵဝ်ႇၶွင်ႈၶဝ် လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း။ တီႈၼႃႈႁွင်ႈႁိူၼ်းၶၢတ်ႈလင်ၼိုင်ႈၼၼ်ႉ မီးၵူၼ်းတိူဝ်ႉမၢတ်ႇၸဵပ်းသွင်ၵေႃႉ၊ တႃႇၵေႃႉၼိုင်ႈၼႆႉ ၸိုဝ်ႈႁွင်ႉဝႃႈ ၸေႇထူးဢွင်ႇ ဢႃႇယု 40 ပီ ၺႃးမိတ်ႈၶႃႈၼေႃႈ ႁဵတ်းတီႈၼႃႈဢူၵ်းသွင်ၵမ်းလႄႈ တီႈၼႃႈတွင်ႉသီႇၵမ်း။ ၾၢႆႇၸွႆႈထႅမ်ၵူၼ်းထူပ်းၽေးၶဝ် လုမ်းလႃးတူၺ်းထိုင် CPR ႁႂ်ႈမၼ်းထူၺ်ႈၸႂ်ၶိုၼ်းၼႆသေ ႁိပ်ႈၼႅတ်ႈ ဢဝ်တူဝ်သူင်ႇၵႂႃႇတီႈႁူင်းယႃ ၵူၺ်းၵႃႈဝႃႈ မၢတ်ႇၸဵပ်းႁႅင်းၼႃႇလႄႈ ဢမ်ႇႁိုင်သင်ၵေႃႈ လႆႈလူႉသဵင်ႈၵႂႃႇ။ ဢၼ်မၢတ်ႇၸဵပ်းထႅင်ႈၵေႃႉၼိုင်ႈသမ်ႉၼႆႉ ၸိုဝ်ႈႁွင်ႉဝႃႈ ၸေႃးၼေႇထူး ဢႃႇယု 23 ပီ ပဵၼ်ႁႅင်းၵၢၼ်ယၢၼ်မိူင်းၼင်ႇၵၼ် မၼ်းၸၢႆးၺႃးတီႈၵွင်းလင် ၼၼ်ႉတႄႉၵေႃႈ ဢမ်ႇၸဵပ်းႁႅင်းလႄႈ လွတ်ႈၽေးၼႆယဝ်ႉၶႃႈ။ မိူဝ်ႈၸဝ်ႈၼႃႈတီႈၶဝ် ၵူတ်ႇထတ်းတူၺ်းၶိုၼ်း ၵွင်ႈထၢႆႇ CCTV လႆႈႁၼ်ၽူႈၸၢႆးႁႃႈၵေႃႉ ၶီႇလူတ်ႉၶိူင်ႈသွင်လမ်းသေ မႃးၸူးတီႈၼၼ်ႈ ဢမ်ႇႁိုင် မီးလွင်ႈထဵင်ၵၼ်ၽိတ်းၽႅၵ်ႇ မေႃးမႄးၵၼ် မၢင်ႇႁူဝ်ၵၼ်သေၵေႃႈ ၵူၼ်းႁႃႈၵေႃႉၼၼ်ႉ ၶိုၼ်းၶီႇလူတ်ႉၶိူင်ႈလႅၼ်ႈပၢႆႈၵႂႃႇ။ ၵူၼ်းယူႇႁိမ်းၸမ် ဢၼ်ႁူႉႁၼ်ၸွမ်း လၢတ်ႈတီႈပလိၵ်ႈဝႃႈ ၵေႃႉဢၼ်လူႉၵႂႃႇၼၼ်ႉ ပဵၼ်ၵူၼ်းႁပ်ႉႁဵတ်းပၼ်ဝႂ်ႁႅင်းၵၢၼ် မိူဝ်ႈၼႃႈၼႆႉ ႁႅင်းၵၢၼ်မၢၼ်ႈ ၸိုဝ်ႈႁွင်ႉဝႃႈ ၸေႃႇဝိၼ်းထေး ဢၼ်ၺႃးၼၼ်ႉ မႃးႁဵတ်းဝႂ်ႁႅင်းၵၢၼ်တီႈမၼ်း ၵူၺ်းၵႃႈ မႃးၸၢႆးပွၵ်ႈလႂ်ၵေႃႈဝႃႈ ဢမ်ႇပႆႇယဝ်ႉ။ ၵမ်းၼတ်ႉမၢႆၶၢႆႉဝၼ်းမၼ်း မိူဝ်ႈဝႃးၼႆႉၵေႃႈ ၶၢႆႉထႅင်ႈ 2 ဝၼ်း ၵူၺ်းၵႃႈဝႃႈ ၸေႃႇဝိၼ်းထေး လၢတ်ႈဝႃႈ ဝႂ်မၼ်းၸမ်တေမူတ်းဢႃႇယုယဝ်ႉ ႁႂ်ႈႁိပ်ႈၼႅတ်ႈပၼ်။ ၾၢႆႇၼိုင်ႈသမ်ႉဝႃႈ ဢမ်ႇၸၢင်ႈႁဵတ်းၼႆသေ မီးလွင်ႈထဵင်ၵၼ်ထိုင်တီႈပေႃးလႆႈႁဵတ်းတီႈၵၼ်ၼႆယဝ်ႉ။ ၸေႃႇဝိၼ်းထေးၼၼ်ႉ ၶၢတ်ႈယူႇတီႈဢၼ်ၵႆယၢၼ်ၵၼ်တင်းတီႈၼၼ်ႈ မွၵ်ႈ 2 ၵီႇလူဝ်ႇမီႇတႃႇ။ ၸဝ်ႈၼႃႈတီႈၶဝ် ဢၢင်ႈၵႂႃႇတိင်ႉယွပ်းမၼ်းလႄႈ ပႃးတင်းဢူၺ်းၵေႃႉမၼ်းႁႃႈၵေႃႉသေတႃႉ ဢမ်ႇႁၼ်ယူႇဝႆႉတီႈၼၼ်ႈ။ ၵွပ်ႈၼၼ်လႄႈ တိုၵ်ႉလမ်းၸွမ်းသွၵ်ႈႁႃထႅင်ႈယူႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ သိုဝ်ႇၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ လႆႈပိုင်ႈမႃးတီႈဢၼ်သိုဝ်ႇၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆၶႃႈဢေႃႈ။ ၶၢဝ်ႇဢၼ်ၼႆႉ မိူဝ်ႈဝႃးၼႆႉ ၶႃႈႁဝ်းၵေႃႈ ၶႃႈႁဝ်းၵေႃႈတူၺ်းၶႃႈၼႃႇ။ ၶႃႈတူၺ်းပႃး ၶလိပ်ႉဝီႇတီႇဢူဝ်ႇၶႃႈၼေႃႈ ဢလူဝ်ႇၶဝ်လမ်းႁဵတ်းၵၼ်ၶႃႈၼႃႇ။ ပီႈၼွင်ႉၵူၼ်းၼႂ်းပိုၼ်ႉတီႈၶဝ် ပိူၼ်ႈထၢႆႇႁႅဝ်ၵေႃႈ ပိူၼ်ႈတၢင်ႇဝႆႉ ယဝ်ႉၵေႃႈ ပိူၼ်ႈတႅမ်ႈ ပိူၼ်ႈပၼ်တၢင်းႁၼ်ထိုင် ၶွမ်းမႅၼ်ႉၼႆႉတႄႉၵေႃႈ ဢမ်ႇလူဝ်ႇဝႃႈႁိုဝ် ဝႃႈပဵၼ်ၸႂ်ပဵၼ်ၶေႃးဝႃႈၼႃႇ။ လွင်ႈၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆႉၼေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈၼေႃႈ။ မိူဝ်ႈလဵဝ်ၼႆႉ ၼၢႆးၼႃႈပွႆးၸႃးၼႆႉၵေႃႈ ဢၼ်ပိူၼ်ႈၶဝ်တီႉၺွပ်းဝႃႈသင်ဝႃႈၸိူင်ႉၼႆၵေႃႈ ၵႆႉၵႆႉႁၼ်မႃးယူႇၶိူဝ်းယႂ်ႇၶႃႈၼေႃႈ။ လွင်ႈဝတ်းလွင်ႈဝႆႉၼႆႉၵေႃႈ လမ်ႇလွင်ႈ ၸိူင်ႉၼင်ႇဝႃႈၼၼ်ႉယဝ်ႉဢႃႈၼႃႇ။ သၢႆငၢႆငဝ်းလၢႆး တေပဵၼ်ႁိုဝ်မႃးၼႆႉၵေႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇ။ ဢၼ်လမ်ႇလွင်ႈတႄႉၵေႃႈ တိတ်းတၢမ်းထွမ်ႇၶၢဝ်ႇယူႇ တႃႇသေႇ ႁင်းၽႂ်ႁင်းမၼ်းၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ တေလႆႈႁူႉၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။